မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ တေဢဝ်တၢင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ လုၵ်ႈဢွၼ်ႇယိင်း ၵူၼ်းဝဵင်းလၢႆးၶႃႈ ၵေႃႉၼိုင်ႈ ႁၢႆလႆႈ 10 ဝၼ်းပၢႆ ပႆႇႁၼ်ၶိုၼ်းၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၼုမ်ႇယိင်းဢွၼ်ႇၵေႃႉၼိုင်ႈ ၵူၼ်းဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း ႁၢႆၵႂႃႇ 10 ဝၼ်းပၢႆ ပႆႇႁၼ်ၶိုၼ်း။ ၼၢင်းၶမ်းယဵၼ် ဢႃႇယု 14 ပီ ၸိုဝ်ႈပေႃႈလုင်းၵျေႃႇလႃႉ ၸိုဝ်ႈမႄႈပႃႈၸိင်ႇဢူႉ ယူႇပွၵ်ႉ 5 ႁူဝ်ၼွင်လူင် ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း ႁၢႆတူဝ်ၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2022 ၵၢင်ၼႂ် 9 မူင်း ထိုင်မိူဝ်ႈလဵဝ် ပႆႇလႆႈလွင်ႈၵပ်းသိုပ်ႇသင်။ ပႃႈၸိင်ႇဢူႉ ၵေႃႉပဵၼ်မႄႈၼၢင်းၶမ်းယဵၼ် လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ လုၵ်ႈယိင်းႁၢႆၵႂႃႇ ၵူႈပွၵ်ႈမၼ်းဢမ်ႇသူႈၵႂႃႇလႄႇလႂ် ပေႃးမၼ်းၵႂႃႇၵေႃႈ လၢတ်ႈတီႈႁိူၼ်းတီႈယေးသေၵႂႃႇဢေႃႈ။ ၵႂႃႇလႄႇၵေႃႈ မၼ်းဢမ်ႇၵႂႃႇၵႆ မိူဝ်ႈလဵဝ်ထၢမ်ႁိူၼ်းတႂ်ႈႁိူၼ်းၼိူဝ်ၵေႃႈ ဢမ်ႇမီးၽႂ်ႁူႉၸွမ်းၼႆဢေႃႈ။ တိုၵ်ႉၶိုၼ်ႈႁူင်းႁဵၼ်းယူႇဢေႃႈၼၼ်ႉ လႆႈတၢၼ်း 8 ယဝ်ႉၶႃႈ။ ဝၼ်းမၼ်းႁၢႆၵႂႃႇၼႆႉ သမ်ႉပဵၼ်ဝၼ်းဢိုတ်းႁဵၼ်းလူင် ဝၼ်းၼၼ်ႉမႅၼ်ႈမိူဝ်ႈႁဝ်းၶႃႈၵႂႃႇၵၢၼ်ဢေႃႈ။ ႁၢႆၵႂႃႇၸွမ်းၽႂ် မီးလႂ်ယူႇၵေႃႈဢမ်ႇႁူႉ မႆႈၸႂ်ၵူဝ်မၼ်းပဵၼ်သေလွင်ႈလွင်ႈၶႃႈဢေႃႈ ဝႃႈၼႆ။ ၼၢင်းၶမ်းယဵၼ် ၵေႃႉဢၼ်ႁၢႆတူဝ်ၵႂႃႇၼႆႉ တိုၵ်ႉပဵၼ်လုၵ်ႈႁဵၼ်း ၶိုၼ်ႈၸၼ်ႉ 8 ဢႃႇယု 14 ပီ ယူႇပွၵ်ႉ 5 ႁူဝ်ၼွင်လူင် ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ ႁၢႆတူဝ်ၵႂႃႇၸိူင်ႉၼႆၵေႃႈ ပဵၼ်ပေႃႈမႄႈမႆႈၸႂ်မႆႈၶေႃး လိူဝ်ႁႅင်း ၽႂ်ႁၼ်ၵေႃႈ ၸွႆႈၵပ်းသိုပ်ႇပၼ် မၢႆၾူၼ်းမႄႈမၼ်းၼၢင်း ပႃႈၸိင်ႇဢူႉ 0925100664၊ 097817533547။ တင်ႈတႄႇပီ 2022 မႃး လုၵ်ႈဢွၼ်ႇၸဵမ်ယိင်းၸဵမ်ၸၢႆး ၼႂ်းၸိုင်ႈတႆး ဢၼ်ၶႂ်ႈၵႂႃႇႁဵတ်းၵၢၼ်ႁႃငိုၼ်းၼႆသေ ႁႃၵၢၼ်တၢင်းဢွၼ်ႊလၢႆႊ ၺႃးၵူၼ်းၶွမ်ႇပၼီႇၵဝ်းလႅၼ် ၵႂႃႇၶင်ဝႆႉသေ ဢဝ်ၵႂႃႇၶၢႆပၼ်တီႈႁၢၼ်ႉၵိၼ်ၵျေႃႇ KTV ႁၢၼ်ႉဢႃႁၢၼ် လႄႈ ႁူင်းပၢင်တေႃႇပၢင်လွင်း ၼႂ်းမိူင်းလႃး မိူင်းပွၵ်ႉ ပၢင်သၢင်း ၸိူဝ်းၼႆႉ ဝႃႈၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။